မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈၶဝ်ၶႃႈ တင်းသဵင်ႈ။ ၵူၼ်းမိူင်းၼႂ်းၸႄႈဝဵင်းၼမ်ႉတူႈ ၸိူဝ်းပၢႆႈသွၼ်ႈဝႆႉ တၢင်ႇတီႈတၢင်ႇတၢင်းသေ ပွၵ်ႈၶိုၼ်းႁိူၼ်းယေးၼၼ်ႉ ယၢမ်းလဵဝ် လႆႈဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းထႅင်ႈ။ ယွၼ်ႉဝႃႈ ၸွမ်းပိုၼ်ႉတီႈၼႆႉ ယၢမ်းလဵဝ် ၵႆႉမီးၸုမ်းယိပ်းၵွင်ႈၵၢင်ႇၶဝ် တိူင်ႉၼိုင်ၵႂႃႇမႃးၼႆၶႃႈ။ ပေႃးၶွင်ၼွၼ်း ပေႃးမၼ်းၶႅမ်ႉၼႆ ၶိုၼ်းယူႇဝႆႉ၊ ပေႃးမၼ်းၶႅမ်ႉၼႆ ၶိုၼ်းလူဝ်ႇပၢႆႈထႅင်ႈၵွၼ်ႇၼႃႇ။ ဢေႃႈ ထီႇၶႃႈ မၼ်းပဵၼ်ၸိူင်ႉႁိုဝ်ၼႆ ဢၼ်ၶဝ်ၵိုတ်းလိူဝ်ႈ တႃႇတေယိုဝ်းၵၼ် ၸိူင်ႉၼၼ်ၼႆ မၼ်းပႃးႁႃလူင်ၼမ်ႉတူႈၼႆ လွႆၶဝ်တိုၵ်ႉမီးဝႆႉ PDF ၶဝ်တိုၵ်ႉမီးဝႆႉၼႆ မၼ်းၸၢင်ႈႁဵတ်းၵႂႃႇ ၵူၼ်းၼႆႉၵမ်ႈၽွင်ႈပၢႆႈ ၵမ်ႈၽွင်ႈၼႆ ၶိုၼ်းမိူဝ်းၵႂႃႇ ၵႂႃႇတူၺ်းႁိူၼ်းတူၺ်းယေး ၶိုၼ်းပၢႆႈၸိူင်ႉၼၼ်ၼႃႇၵႂႃႇ။ ၼႆႉလႄႈ မၼ်းသမ်ႉပဵၼ်ၸိူင်ႉႁိုဝ် လွႆၸိူဝ်းၼႆႉ ၶဝ်လုၵ်ႉတီႈမိူင်းမိတ်ႈတၢင်းၼႆႉ မိူင်းမိတ်ႈလႄႈ မိူင်းၵူတ်ႉလႄႈ ၶဝ်ၵၼ်ၵႂႃႇ တၢင်းၵျွၵ်ႉမႄးၼႆႉ ၶဝ်ၵၼ်ၵႂႃႇၼႆႉ ၶဝ်ၵေႃႈၸူးဝႆႉတီႈၼမ်ႉတူႈၶႃႈ။ မၼ်းဢဝ်ဝႆႉ ၵမ်းၼႆႉ ၶဝ်ဝႃႈ ၶဝ်ၵိုတ်းတိုၵ်းၵၼ်တီႈမိူင်းၵူတ်ႉ တင်းမိူင်းမိတ်ႈၼႆႉ ၵူၼ်းၼႆႉၵေႃႈ ၽွင်ႈၶိုၼ်းပၢႆႈၶႃႈလူင် မိူင်းဝေႇဝႆႉၸိူင်ႉၼၼ်ၶႃႈဝႃႈ။ ၵိုတ်းတိုၵ်းသေတႃႉၵေႃႈ ၼႂ်းတီႈမိူင်းၵူတ်ႉ မိူင်းမိတ်ႈၼႆႉ PDF ၶဝ်ၼႆႉ ၶိုၼ်းယိုဝ်းမၢၼ်ႈၶဝ်ၼႆႉ မၢၼ်ႈၼႆႉ ၶိုၼ်းဝႅတ်ႉၼႆႉ ၶိုၼ်းယိုဝ်းဝႃႈၼႆ ဝႃႈၸိူင်ႉၼၼ်ၼႃႇၶႃႈ။ တႄႇႁူဝ်လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉမႃး သိုၵ်းမၢၼ်ႈတင်း သိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် ၼႂ်းဝဵင်းၼမ်ႉတူႈလႄႈ ၵူၼ်းမိူင်းၶဝ် ၸင်ႇလႆႈဢွၼ်ၵၼ်ပၢႆႈၽေးသိုၵ်း ၼပ်ႉႁူဝ်ပၢၵ်ႇ။ ပူၼ်ႉမႃး ၼႂ်းဝၼ်းထီႉ 12 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ သိုၵ်းမၢၼ်ႈတင်း သိုၵ်းတဢၢင်း TNLA လႆႈႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈ လွင်ႈသိုၵ်းတဢၢင်း တေထွႆဢွၵ်ႇပၼ် ၼႂ်းဝဵင်းမိူင်းၵူတ်ႉ လႄႈ ဝဵင်းမိူင်းမိတ်ႈ။ ယွၼ်ႉၼၼ် ႁဵတ်းႁႂ်ႈၵူၼ်းမိူင်းၶဝ် ဢွၼ်ၵၼ်မႆႈၸႂ် လွင်ႈႁူမ်ႇလူမ်ႈသေ ဢွၼ်ၵၼ်ပၢႆႈဢွၵ်ႇၼွၵ်ႈဝဵင်းထႅင်ႈတင်းၼမ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းဝဵင်းၼမ်ႉတူႈၶဝ်တႄႉ ႁၼ်ထိုင်ဝႃႈ ယၢမ်းလဵဝ် ၼႂ်းဝဵင်းၼမ်ႉတူႈၼႆႉ ၾၢႆႇသိုၵ်းတဢၢင်း TNLA တိုၵ်ႉပၵ်းသဝ်းဝႆႉယူႇလႄႈ ပၢင်တိုၵ်းၼႆႉ ၸၢင်ႈပဵၼ်လႆႈၶိုၼ်းၵူႈၶၢဝ်း။ ယၢမ်းလဵဝ် ၼႂ်းမိူင်းတႆးပွတ်းႁွင်ႇ ပွတ်းသီႇပေႃႉၸိူဝ်းၼႆႉ ၾၢႆႇသိုၵ်းမၢၼ်ႈ ပိၵ်ႉဢိုတ်းသဵၼ်ႈတၢင်းလၢႆသဵၼ်ႈ။ လွင်ႈၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းၶဝ် မႆႈၸႂ် ၵူဝ်ပဵၼ်ပၢင်တိုၵ်းၶိုၼ်း ႁၢဝ်ႈႁႅင်းၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။